သုင်ၶႃႈ။ လွင်ႈဢၼ်တီႈဝႃႈ ဢၢႆႈၸုမ်းၶီႈၶႃႈဝႃႉ SSPP SSA သိုၵ်း ၸႂ်ႉၸိုဝ်ႈတႆး မိၵ်ႈမၢႆတႆးလႄႈ ပဵၼ်ၵႅၼ်ႇသႃႇလူင် ယႃႉတႆး ပေႉၵိၼ်ၶိူဝ်းတႆးဢဝ်မႃး တေႃႇထိုင်ဝၼ်းမိူဝ်ႈၼႆႉ လၢတ်ႈဝႃႈ ဢၼ်ၶဝ်ၸႂ်ႉၵူၼ်းဝၢၼ်ႈၵူၼ်းမိူင်းၶၢႆႉၼၼ်ႉ ပေႃးပဵၼ်ၸႂ်ၶူဝ်းလၢႆးၵေႃႈ ႁႂ်ႈၵႂႃႇယူႇတၢင်းၸၢၼ်း ဢၼ်ၼၼ်ႉ မၼ်းပဵၼ်လွင်ႈတႄႉမၼ်းၶႃႈၼႃႇ။ ဢၢႆႈလွႆၶေႃးၵေႃႈ ဢွၵ်ႇမႃးလၢတ်ႈဢႃႈ။ ဢၼ်ၼႆႉ ၶႃႈယင်းလႆႈထွမ်ႇဝီႇတီႇဢူဝ်ႇဝႆႉၼေႃႈ ဝႃႈ ၶဝ်ၸႂ်ႉၶၢႆႉတင်းပႃႇၵေႇတူႉ တင်းႁမ်းငၢႆးၼႆႉ ၸိူဝ်းၼႆႉ ဢၼ်ပဵၼ် မၼ်းၼမ်ၼႃႇၶႃႈ။ ဢမ်ႇၸႂ်ႈဝႃႈလၢႆဝၢၼ်ႈၼႃႇ ဢမ်ႇၸႂ်ႈဝႃႈသၢမ်သီႇဝၢၼ်ႈၼႆႉၼႃႇ ၶဝ်ၶၢႆႉမႃးၼႆႉ ႁိုင်ၼႃႇဢႃႈ။ ၵမ်းၼႆႉသမ်ႉ ၵမ်းၶႃႈလႆႈ ပိုတ်ႇသဵင်မႃးၼႆဝႃႈ မၼ်းပဵၼ်လွင်ႈတႄႉမၼ်းၼႆ ၵမ်းၼႆႉတေလႆႈႁူႉၵၼ်ၼႃႇ။ တၢင်းၶဝ်လူင်းၶဝ်လၢတ်ႈဝႃႈ တပ်ႉသိုၵ်းတႆး SSA လိုမ်းႁေႃႈၵူၼ်းဝၢၼ်ႈၵုၼ်ၼႃး ၼႆမၼ်းၼႆႉ လွင်ႈပိူင်ပဵၼ်တႄႉမီးတႄႉမၼ်းတႄႉၵေႃႈ ၶဝ်တေမႃးသၢင်ႈၼႂ်းပၢၼ်လွင်ႈတၢင်းမၼ်းၶႃႈၼႃႇ။ ဢေႃႈၶႃႈ ၵွပ်ႈပိူဝ်ႈသင်လႄႈ လႆႈၵိူတ်ႇပၼ်ႁႃလွင်ႈၸိူဝ်းၼႆႉၶိုၼ်ႈမႃးလႃႇ ၼႆၸိုင် ၵွပ်ႈပိူဝ်ႈဝႃႈ မီးလွင်ႈႁၢင်ႈမၢၵ်ႇၵၢင်ႈမၢၵ်ႇတႅၵ်ႇ ထပ်းၵၼ်လၢႆဝၼ်းၶႃႈၼေႃႈ။ မိူၼ်ၼင်ႇတၢင်းလၢႆလၢႆဢိူင်ႇ ၼႂ်းပိုၼ်ႉတီႈ တၢင်းမိူင်းၵိုင်ၼႆႉၶႃႈၼေႃႈ၊ တၢင်းပၢင်ၵေႇတူႉလႄႈသင် ၵႄႈၵၢင်ပၢင်ၵေႇတူႉလႄႈ ႁမ်းငၢႆးလႄႈသင် တၢင်းဝၢင်ႈမိူင်းလႄႈသင် ယဝ်ႉသဵၼ်ႈတၢင်းလုၵ်ႉတၢင်းမိူင်းၵိုင် ၵႂႃႇတၢင်းၶူဝ်တႃႈၶူင်းလႄႈသင် ၸိူဝ်းၼၼ်ႉၶႃႈၼႃႇ။ ၵွပ်ႈဝႃႈ မၢၵ်ႇတႅၵ်ႇလၢႆလၢႆတီႈလႄႈ ၼႆၸိုင် ၵမ်းၼႆႉ တၢင်းၸဝ်ႈၼႃႈတီႈ တပ်ႉသိုၵ်းတႆး SSA ၶႃႈၼႆႉၵေႃႈ သမ်ႉလႆႈၶၢဝ်ႇ ၸုမ်းၶူဝ်းလၢႆးၶဝ် မႃးပေႃႇဝႆႉ ၶွတ်ႇၽႅဝ်ဝႆႉတီႈတၢင်း ၼွင်ၼၢင်းၼႆႉၶႃႈၼေႃႈ၊ ဢိူင်ႇႁမ်းငၢႆးၼႆႉၼႆႉၶႃႈၼႃႇ၊ ဢိူင်ႇႁူဝ်ၶႆးၼႆႉၶႃႈၼေႃႈ၊ ဢိူင်ႇႁူဝ်ၶႆးၼႆႉၼႆႉၶႃႈ။ မႃးယွၼ်းၶဝ်ႈယွၼ်းၼမ်ႉ ပေႃႈမႄႈၵူၼ်းမိူင်းတီႈၼၼ်ႈသေၵေႃႈ ၵွပ်ႈၼၼ် တၢင်းၸဝ်ႈၼႃႈတီႈ တပ်ႉသိုၵ်းတႆး SSA ၶႃႈၼႆႉၵေႃႈ လႆႈႁွင်ႉႁဵတ်းပၢင်ၵုမ် ပီႈၼွင်ႉၵူၼ်းမိူင်း သီႇႁႃႈဢိူင်ႇၼၼ်ႉၶႃႈၼေႃႈ၊ တင်းသီႇႁႃႈဢိူင်ႇၼႆႉ ႁမ်းငၢႆး ႁူဝ်ၶႆး ႁမ်းငၢႆး ပၢင်ၵေႇတူႉ ယဝ်ႉၵေႃႈ ဝၢင်ႈမိူင်း ယဝ်ႉၵေႃႈ ထႅင်ႈဢိူင်ႇၼိုင်ႈၶႃႈၼေႃႈ၊ တင်းမူတ်းတီႈပဵၼ်သီႇႁႃႈဢိူင်ႇၼႆႉၼႆႉၶႃႈၼေႃႈ။ လႄႈ ႁဵတ်းပၢင်ၵုမ်ႁူဝ်ႁိူၼ်းသႅၼ်သေၵေႃႈ တွင်ႈထၢမ်ၵၢင်ၸႂ်ၶဝ် သူၶႂ်ႈႁဵတ်းႁိုဝ်တႄႉတႄႉၼႆၼေႃႈ။ တၢင်းၸဝ်ႈၼႃႈတီႈ တပ်ႉသိုၵ်းတႆး SSA လႆႈလၢတ်ႈဝႃႈ ႁဝ်းတႄႉ ၶႂ်ႈယူႇၵတ်းၵတ်းယဵၼ်ၵူၺ်း၊ ႁဝ်းဢမ်ႇၶႂ်ႈသုၵ်ႉၶႂ်ႈသၢပ်ႇသင်။ မိူဝ်ႈလဵဝ် ပေႃးဝႃႈသူၶႂ်ႈ ပဵၼ်ၸႂ် ၶႂ်ႈႁဵတ်းၵၢၼ် ၸွႆႈတၢင်းၸၢၼ်းၼႆၵေႃႈ သူၵေႃႈ လူဝ်ႇလႆႈၵႂႃႇယူႇၸွမ်းတၢင်းၸၢၼ်း။ ပေႃးယူႇၼႂ်းၼႆႉသေ ႁဵတ်းၵၢၼ်ပၼ်တၢင်းၸၢၼ်းၼႆၵေႃႈ မၼ်းၶႅမ်ႉၼႆၼၼ်ႉၶႃႈၼေႃႈ။ တၢင်းၼႆႉတႄႉ ဢမ်ႇၶႂ်ႈပၼ် ႁႂ်ႈမၼ်းပဵၼ်ၶႃႈၼေႃႈ။ ပေႃးဝႃႈၶႂ်ႈၸွႆႈၵၢၼ်တၢင်းၸၢၼ်းၵေႃႈ ႁႂ်ႈၵႂႃႇၸွမ်းပွတ်းၸၢၼ်း၊ ပေႃးဝႃႈဢမ်ႇၶႂ်ႈၵႂႃႇၼႆၵေႃႈ ယႃႇပေႁႂ်ႈမီးလွင်ႈၸွႆႈ ယႃႇပေႁႂ်ႈမီးလွင်ႈၵပ်းၵၢႆႇၵၼ် တၢင်းပွတ်းၸၢၼ်းၼၼ်ႉၶႃႈၼေႃႈ။ တၢင်းတပ်ႉသိုၵ်းတႆး SSA ၵေႃႈ ၶႂ်ႈပၼ် လၢတ်ႈတၢင်းႁၼ်ထိုင်ၵႂႃႇ တီႈၸိူင်ႉၼင်ႇၼၼ်။ ၵေႃႈလႆႈ မၢင်ဝၼ်းၵေႃႈ ၸိူဝ်းၶဝ်ယွမ်းႁပ်ႉဝႃႈ ႁဝ်းလႆႈႁဵတ်းၵၢၼ် ပၼ်တၢင်းၸၢၼ်းတႄႉၼႆၵေႃႈ ၸိူဝ်းၼၼ်ႉၵေႃႈ ပွၵ်ႈယၢၼ်ႁိူၼ်းသေ ပႆၵႂႃႇတႄႉ ပႆၵႂႃႇၸႃႉၶႆႈၵႂႃႇ တၢင်းပွတ်းၸၢၼ်းတႄႉၶႃႈၼေႃႈ။ ယဝ်ႉ တီႈဝၢၼ်ႈႁူဝ်ၼႃးၼႆႉၼႆႉ တင်းမူတ်းလင်ၶႃးႁိူၼ်းၼႆႉ မီးမွၵ်ႈ 80 ထိုင် 100 ပၢႆၼႆၶႃႈၼႃႇ။ ၵမ်းၼႆႉ မီးယူႇ 16 ႁိူၼ်းၼႆၶႃႈဝႃႈ ယွမ်းႁပ်ႉဝႃႈ ႁဵတ်းၵၢၼ်ပၼ်ပွတ်းၸၢၼ်း ႁဵတ်းၵၢၼ်ပၼ်ၶူဝ်းလၢႆးၶႃႈၼေႃႈ မီးယူႇ 16 ႁိူၼ်း။ ပေႃးဝႃႈၸိူင်ႉၼၼ်ၵေႃႈ ပေႃးၶႂ်ႈႁဝ်းၵႂႃႇၵေႃႈ ႁဝ်းလႆႈၵႂႃႇတင်းသဵင်ႈၼႆၶႃႈၼေႃႈ။ ၵူၺ်းတီႈႁဵတ်းၵၢၼ်ပၼ်ၶူဝ်းလၢႆး မီး 16 ႁိူၼ်းၼႆၶႃႈ။ လွင်ႈၸိူင်ႉၼႆသေ ၵွပ်ႈၼၼ်ၼႆ ၸင်ႇဝႃႈ ပေႃးသူ 16 ႁိူၼ်း ႁဵတ်းၵၢၼ်ၸွႆႈတၢင်းၸၢၼ်းၵေႃႈ ၵႂႃႇယူႇတၢင်းၸၢၼ်းလႄႈၼႆ ႁႂ်ႈလိုပ်ႈႁႂ်ႈႁေႃႈသေ ဢီးယွၵ်ႇဢီးတၢမ် ဢဝ်ၶွၼ်ႉၽတ်ႉၶွၼ်ႉလိုပ်ႈ တီႈၵွမ်ႇၸႂ်ၶႃႈၼေႃႈ လၢတ်ႈလီလီၵူၺ်းၶႃႈၼႃႇ။ ဢၼ်ၼႆႉၵေႃႈ ဢမ်ႇၸႂ်ႈဝႃႈ လႆႈလိုပ်ႈလႆႈႁေႃႈၵၼ်။ ပေႃးႁဵတ်းၵၢၼ်ၸွႆႈတၢင်းၸၢၼ်းၵေႃႈ ႁႂ်ႈယူႇတၢင်းၸၢၼ်းၼၼ်ႉၶႃႈၼေႃႈ။ ဢၼ်ၼႆႉ တၢင်းတပ်ႉသိုၵ်းတႆးၼႆႉၵေႃႈ လႆႈဢုပ်ႇတႄႇ ဢုပ်ႇၼႄၵူၼ်းမိူင်းၸိူင်ႉၼၼ် လီလီၵူၺ်း ဢမ်ႇလႆႈလိုပ်ႈလႆႈႁေႃႈ တၢင်းၶွၼ်ႉတၢင်းမႆႉ ပေႃးဝႃႈထုၵ်ႇလႆႈ လႆႈၵွမ်ႇၸႂ်ၼႆၶႃႈၼႃႇ။ ၼႆႉၵေႃႈ ၶိုၼ်းမႃးပွင်ႇလႅင်းသင်ၼႃႇ။ ဢၼ်ၼႆႉၶႃႈၼႃႇ ၶႃႈတေမႃးတွပ်ႇၼႄၼေႃႈ။ ၶႂ်ႈထၢမ်သူ ၼႂ်းၸုမ်း SSPP ၼႆႉ ဢၢႆႈလွႆၶေႃးမၼ်းၵေႃႈႁူႉ၊ ၼႂ်းၸုမ်းဢၢႆႈႁူဝ်ၼႃႈသူၼၼ်ႉၼႃႇ ဢၢႆႈပဵၼ် ဢၢႆႈပၢင်ႇၾႃႉ ဢၢႆႈသိူဝ်ထႅၼ်ႈၶဝ်ၸိူဝ်းၼႆႉ ၶႂ်ႈထၢမ်တူၺ်းသူ။ ပေႃးဝႃႈသူၼႆႉ မၼ်းတၢၼ်ႇတီႈႁွင်ႉၸဝ်ႈဢႃႈ မၢႆဝူၼ်ႉသူၼႆႉ ၵူၼ်းမိူင်းမီးတၢင်းၽိတ်းသင် ပိူၼ်ႈၸွႆႈၶူဝ်းလၢႆးဢႃႈ ဝႃႈၼႃႇ ပိူၼ်ႈၵေႃႈၸွႆႈမူတ်းဢႃႈ ပေႃးမႃးသုတ်းၵူႈၸုမ်း ၵူၼ်းမိူင်းမီးတၢင်းၽိတ်းဢိတ်း သူၸႂ်ႉၶၢႆႉၼႆႉၽိတ်း ႁဵတ်းသင်ပွတ်းႁွင်ႇ ဢမ်ႇႁဵတ်းၵၢၼ်ပၼ်သူ ႁဵတ်းၸိူင်ႉၸိူင်ႉၸိူင်ႉ ၶၢႆႉပႅတ်ႈသဵင်ႈသဵင်ႈလႃႈ။ သိုၵ်းၸိူဝ်းၼၼ်ႉ ဢၼ်မႃးပၼ်ႇပေႇသိုၵ်းၶၢင် သိုၵ်းပလွင်ၶဝ်ၸိူဝ်းၼၼ်ႉ မႃးတဵမ်သဵင်ႈပွတ်းႁွင်ႇၼၼ်ႉ ႁဵတ်းသင်ၸၢဝ်းၶိူဝ်းပိူၼ်ႈ သူဢမ်ႇၸႂ်ႉၶၢႆႉ။ ပဵၼ်ၸၢဝ်းပလွင် ၸၢဝ်းလွႆ ၸၢဝ်းၶၢင် ၸၢဝ်းမႃးယူႇၸွမ်းၸိူဝ်းမၢၼ်ႈ ၸွမ်းၸိူဝ်းၵႄႇၶႅပ်း ၸွမ်းဝၢၼ်ႈႁႆး ၸွမ်းမႃးတဵမ်သဵင်ႈ ႁဵတ်းသင်သူဢမ်ႇၸႂ်ႉၶၢႆႉ ပေႃးတေဝႃႈမၼ်း ၶႂ်ႈႁဵတ်းၵၢၼ်ပၼ်သူၼႆႉၼၼ်ႉ ၵေႃႈထၢမ်လႆႈ ပၢႆးဝူၼ်ႉသူ။ ၼိုင်ႈ ဢၼ်ၼႆႉ လၢႆးတဵၵ်းတဵင်ၵူၼ်းမိူင်း ပေႉၵိၼ်ၵူၼ်းမိူင်းဢႃႈ။ မိူၼ်ၼင်ႇ ပေႃးပဵၼ်ပီႈၼွင်ႉၸိူဝ်ႉၶိူဝ်းၶူဝ်းလၢႆးၼႆႉ သူတေၶၢႆႉပႅတ်ႈသဵင်ႈ ၵူၼ်းၶူဝ်းလၢႆးၶူဝ်းၶဵဝ်ၵေႃႈယဝ်ႉ ပိူၼ်ႈလႆႈၵႂႃႇၵေႃႉလဵဝ် ႁဵတ်းသိုၵ်းၼႆႉ ပိူၼ်ႈယွပ်ႇဢဝ်ၵႂႃႇ မီးၼႃႈတီႈ သူၵေႃႈပႃးသူဢႃႈ ၼႂ်းၸုမ်းၶူဝ်းၶဵဝ်သူၼႆႉ ပႃးသူၸုမ်းၼိုင်ႈဢႃႈ ၼႂ်းၸုမ်း SSPP ၼႆႉ ပိူၼ်ႈၶႂ်ႈႁဵတ်းသိုၵ်းသူ ၵူၺ်းဝႃႈ ပိူၼ်ႈပၢႆႈဝၢၼ်ႈ ပေႃးႁၢမ်းသူ မႂ်ႇႁူႉတူဝ်ၵၼ်ၼႃႇ။ ၵေႃႈလႆႈတွပ်ႇၼႄ ဢၼ်ဝႃႈၶႂ်ႈ ဝႃႈမီး 16 ႁိူၼ်းယွမ်းႁပ်ႉ မီးၽႂ်ယွမ်းႁပ်ႉလူး။ ပိူၼ်ႈဢဝ်လုၵ်ႈဢဝ်လၢၼ် ပေႃးပိူၼ်ႈယွပ်ႇၵႂႃႇ ပိူၼ်ႈၼႃႈႁိူၼ်းမႃး လိၵ်ႈလႅင်ၸၢင်ႈႁၢင်ႈမႃး တၵ်ႉၵႃႈလႆႈၵႂႃႇ မိူၼ်ၸုမ်းသူႁဵတ်းၼင်ႇပိူၼ်ႈၼၼ်ႉၼႃႇ။ တူၺ်းဢဝ်လႄႈ ၸုမ်း ၵဝ်ဝႃႈသိုဝ်ႈသိုဝ်ႈ လၢႆးၵႄႈတူဝ် လၢႆးလၢတ်ႈၸိူင်ႉၼႆၼႆႉ လၢႆးၽဵဝ်ႈမူၺ်ႉၶိူဝ်းၸဝ်ႈၵဝ်ႇ ႁူဝ်ပၢၵ်ႇတဵမ်ဢႃႈ။ ပေႃးၼႂ်းၸုမ်း SSPP ၼႆႉၼႃႇ ႁဵတ်းသင်လႃႇၼႆႉ မီးၽႂ်ႁဵတ်းၶႃႈ။ လိုပ်ႈၵူၼ်းၼၼ်ႉၵူၼ်းမိူင်းၼႆႉ မီးတႄႉမၢၼ်ႈၵူၺ်း။ မၢၼ်ႈမိူၼ်တင်းဝႃႈ လဵင်ႉၶဝ်ႈသိုၵ်းၶူဝ်း လဵင်ႉၶဝ်ႈၵူၼ်းသိုၵ်းၼႆႉ ၵူၼ်းထိူၼ်ႇၼႆႉ မၼ်းႁွင်ႉ မိူၼ်တင်းမိူဝ်ႈပၢၼ်ပွတ်းၸၢၼ်းၼႆႉ မိူဝ်ႈပၢၼ်ဝႃႈၼႃႇ မိူဝ်ႈပၢၼ်တႅပ်းသီႇတႅပ်းၼႆႉ လၢႆးဢၼ်သူႁဵတ်းဝႃႈၼႆႉၼႆႉ ၵေႃႈမိူၼ်မၢၼ်ႈဝႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သူတေဢၢၼ်းတိုၵ်းဢဝ်မိူင်းတႆး လွင်ႈသင်ယူႇၼႆ သူတေၽဵဝ်ႈၸိူဝ်ႉၶိူဝ်းတႆးဢိူဝ်ႈၼႃႇ ၸိူင်ႉၼႆ သူတေၽဵဝ်ႈၸိူဝ်ႉၶိူဝ်းတႆး ႁဵတ်းႁႂ်ႈၵူၼ်းတႆး ၵူၼ်းၼႆႉ ၵႆႉပၢႆႈၵႆႉၽၢၼ်ဢႃႈ ၵႆႉငၢၼ်းယဵတ်းပဵၼ်ၵႆႇ ပိူၼ်ႈၵေႃႈလၢတ်ႈဢဝ်လူး။ ၵူၼ်းႁဝ်းမိူင်းႁဝ်း ႁဵတ်းႁႆႈႁဵတ်းသူၼ် ပေႃးဢမ်ႇမီးၵိၼ် တေႃႈလႆႈယႃသႂ်ႇၵႂႃႇ ဝၼ်းလႂ်ဝၼ်းၼၼ်ႉ ၼမ်ၸႂ်ၶၢႆႉၵႂႃႇ တီႈမၼ်းတေႁဵတ်းယၢင်ႇမီး သူပၼ်ပုၼ်ႈၽွၼ်း သူဢဝ်ငိုၼ်းပၼ်ဝႃႈ လၢႆပၢၵ်ႇသႅၼ် လၢႆလၢၼ်ႉသႅၼ် သင်ဝႃႈသူၸႂ်ၶၢႆႉ ဢဝ်ငိုၼ်းၵႂႃႇလႆႈ ႁိူၼ်းၼိုင်ႈ 20 ပၢၵ်ႇ 30 ပၢၵ်ႇ 200 300 သႅၼ် ပၼ်လႆႈ။ ဢၼ်ၼႆႉတႄႉ ၵဝ်ၼႆႉ ၵဝ်ၼပ်ႉယမ်ၼမ်ႉၸႂ်သူၸိူဝ်းၼႆႉ ၵူၼ်းမိူင်းပၼ်ႁႅင်းသူ။ ဢၼ်ၼႆႉ လၢႆးသူႁဵတ်းၼႆႉ လၢႆးမိပ်ႇငႅမ်းၵူၼ်းမိူင်း။ ၵူၼ်းမိူင်းမီးတၢင်းၽိတ်းသင် မၢၵ်ႇတႅၵ်ႇမၢၵ်ႇသင်ၼႆႉ မီးတၢင်းၽိတ်းသင်။ ပေႃးတေဝႃႈ ပွတ်းႁွင်ႇသူ သမ်ႉလိုပ်ႈလႃႈ ပေႃးတေဝႃႈမၼ်း သူဢမ်ႇလိုပ်ႈပႅတ်ႈသေလႃႈ ပေႃးတေဝႃႈမၼ်း ပေႃးဢမ်ႇပဵၼ်ၸႂ်သူ။ ဢၼ်ၶဝ်ၶၢင်ႁပ်ႉ တွၼ်ႈၶၢင်ႁပ်ႉမၢၼ်ႈ တွၼ်ႈမၢၼ်ႈၸိူဝ်းၼႆႉ သူဢမ်ႇလိုပ်ႈ သူဢမ်ႇႁတ်းဝႃႈယဝ်ႉလႃႈ ပေႃးပိူၼ်ႈႁဵတ်းၸႂ်သူမႃးပဵင်းၵူၼ်းတႆး ဝၢၼ်ႈၼွၵ်ႈဝၢၼ်ႈၼွၵ်ႈဝႆႉလႃႈ။ ဢၼ်ၼႆႉ လွၵ်းလၢႆးၼႆႉ ဢိုၼ် ဢူမ်ဢိုၼ်ၵူၼ်း။ ၵူၼ်းႁဝ်းၼႆႉ ပိူၼ်ႈဢိုၼ်ႁဝ်းၼႆႉ ဢမ်ႇပေႃးလီၵူဝ်ၼႃႇ၊ ႁဝ်းၼင်ႇၵၼ်ဢိုၼ်ၵၼ် တႆးၼင်ႇၵၼ် ႁဵတ်းၼင်ႇၵၼ်ၼႆႉ လီၵူဝ်။ ႁဵတ်းၸိူင်ႉလႃႇ ၵူၼ်းၶိူဝ်းလဵဝ် မၼ်းႁူႉလူး၊ မၼ်းႁူႉဢၵျၢင်ႉၵၼ် မၼ်းႁူႉၵႂၢမ်းလၢတ်ႈၵၼ်။ မၼ်းပဵၼ်လွင်ႈဢၼ် မိူၼ်ၵႅၼ်ႇသႃႇ ယႃႉၵိၼ်ၸိူဝ်ႉၶိူဝ်းတႆးဢႃႈ ၼႂ်း SSPP ဝၼ်းမိူဝ်ႈၼႆႉၼႃႇ လၢႆးၶဝ်ႁဵတ်းၼႆႉၼႃႇ ဢမ်ႇၸႂ်ႈလၢႆးတိုၵ်းဢဝ်ၶိုၼ်းမိူင်းသေ ပဵၼ်လၢႆးႁဵတ်းႁႂ်ႈ ၵူၼ်းႁဝ်းလႆႈတၢႆ လႆႈပၢႆႈ လႆႈၽၢၼ်ၼႆႉ ပဵၼ်ၶဝ်လၢႆလၢႆ ပဵၼ်ၸုမ်းၶဝ်ၼႆႉ ႁဵတ်းသင်လႄႈ ၶႃႈလၢတ်ႈႁူဝ်ပၢၵ်ႇသေ မိူဝ်ႈဝႃးဝၼ်းၼႆႉ ဢၢႆႈလွႆၶေႃးၵေႃႈ မႃးလၢတ်ႈယဝ်ႉၼႆႉ ႁၼ်ႁူဝ်လီလီ ႁူႉလီလီၼႆႉ မႃးလၢတ်ႈမိူဝ်ႈၵႆႈၼႆႉ မႃးလၢတ်ႈသွင်သၢမ်ဝၼ်းၼၼ်ႉၵွၼ်ႇ ၵေႃႈၶႃႈပႆႇဢဝ်မႃးၼႃႇ မၼ်းမီးၼမ်ၼႆၼႃႇ ဢၼ်လၢတ်ႈ ဢၼ်ၼႆႉလၢတ်ႈ ဢၼ်ၼႆႉ ပေႃးမၼ်းၸႂ်ႈလွင်ႈတႄႉ မၼ်းမႃးလၢတ်ႈ ဢၼ်ၼႆႉ မၼ်းၵေႃႈဢဝ်လွင်ႈတႄႉမႃးလၢတ်ႈ လွင်ႈတႄႉသင်လႃႇ လွင်ႈတႄႉ တီႈမၼ်း တီႈၶဝ်ႁဵတ်းတႄႉ ဝၼ်းမိူဝ်ႈၼႆႉ ၸႂ်ႈဝႃႈ ၶဝ်ႁဵတ်းမႃးပွၵ်ႈၼႆႉၼႃႇ မၼ်းႁဵတ်းမႃးႁိုင်ၼႃႇၼႃႇ ၶဝ်လိုပ်ႈၵူၼ်းၼၼ်ႉၵူၼ်းမိူင်းဢေႈ ပဵၵ်ႉၵူၼ်းၼၼ်ႉၵူၼ်းမိူင်းၼႆႉ မၼ်းႁိုင်ၼႃႇယဝ်ႉ။ ႁဵတ်းသင်လႃႇၼႆ ၶႃႈတေမွၵ်ႇၼႄပီႈၼွင်ႉတႆးဝႃႈ ၼႂ်းၸုမ်းဝၢၼ်ႈႁႆးၼႆႉ ဢမ်ႇမီးသင်ဢၼ်ပီႈၼွင်ႉတႆးႁဝ်းတေလႆႈၸႂ်ယႂ်ႇသင်ၶဝ်သေဢိတ်းဝႃႈ ဝၼ်းမိူဝ်ႈၼႆႉ ႁဵတ်းသင်လႃႇ ၶဝ်ဢမ်ႇႁဵတ်းပၼ်ပုၼ်ႈတႃႇတႆးသေဢိတ်း ၶဝ်ႁဵတ်းပုၼ်ႈတႃႇၵူၼ်းလူင်ၶဝ်ဢႃႈ ၵူၼ်းသိုၵ်းၶၢဝ်ၼႆႉၼႃႇ ၵေႃႈဝႃႈပႃး ၶႃႈဝႃႈၵူၼ်းလူင်ဢႃႈ မီးတၢင်းႁူႉၼၼ်ႉၼႃႇ သိုဝ်ႈဝႃႈမၼ်းလိူဝ်လႆႈၵႂႃႇ ထုၵ်ႇယွပ်းၵႂႃႇ သူယွပ်းဢဝ်ပိူၼ်ႈၵႂႃႇမိူၼ်ၵၼ်ၼႃႇ တၢင်းသူၼႆႉ ပေႃးတေဝႃႈမၼ်း ၵူၼ်းၼၼ်ႉၵေႃႈ ႁဵတ်းသိုၵ်းပွတ်းႁွင်ႇၵႂႃႇ ယူႇပွတ်းၸၢၼ်းၼႆႉၵေႃႈ ႁဵတ်းတင်းပွတ်းႁွင်ႇၵႂႃႇ ယူႇၼႂ်းဝၢၼ်ႈႁႆးၼႆႉၵေႃႈၼမ် ဝၢၼ်ႈႁဝ်းၵေႃႈမီးဢႃႈ ဝၢၼ်ႈႁဝ်းၵေႃႈၼမ်ၼႃႇ ဢၼ်ၵေႃႈယူႇႁဵတ်းၶူဝ်းၶဵဝ်ၼႆႉၼႃႇ ၵေႃႈမွၵ်ႇၼႄသူ ၵေႃႈမွၵ်ႇၼႄမႂ်း ဢၢႆႈလွႆၶေႃးမႂ်းၵေႃႈ မွၵ်ႇပီႈဢၢႆႈမႂ်းၽွင်ႈၼေႃႈ မွၵ်ႇၸဝ်ႈၼၢႆးမႂ်းၽွင်ႈၼေႃႈ ဝႃႈလၢႆးႁဵတ်းၼႆႉ မၼ်းမႅၼ်ႈလွင်ႈလၢႆးမၼ်း ဢၼ်တႃႇတေဝႃႈႁဵတ်းဢဝ် ၶဝ်ယၢႆႉဝၢၼ်ႈၵူၼ်းဝၢၼ်ႈပၢႆ ပဵၼ်ၽုင်ပဵၼ်ၽုင်ၼႆႉ သင်ဝႃႈသူယၢႆႉပၢႆႈႁဵတ်းၸိူင်ႉၶႄႇၶဝ်ႁဵတ်းၼႆႉ ၸႂ်ႈၵႃႈ သူဢဝ်ရပူပ်ႉၶွမ်ႇမိဝ်ႇၼိတ်ႉ သူႁဵတ်းၸိူင်ႉၶႄႇ ၶႄႇႁဵတ်းၼႆႉ မိူၼ်ၸိူင်ႉဝႃႈၶဝ်ၶၢႆႉ ႁႂ်ႈၶဝ်ၵႂႃႇ မိူၼ်ၸိူင်ႉဝႃႈ ပိူၼ်ႈၼႆႉ ႁဵတ်းၶိူၼ်ႇႁႃႉ ႁဵတ်းသင်ႁႃႉ ပိူၼ်ႈၶၢႆႉ ပိူၼ်ႈၼႆႉ ပၼ်ငိုၼ်းၼေႃႈ ႁဵင်သႅၼ်ၼႃႇ 500 ဢႃႉၼႆႉ ပိူၼ်ႈၼႆႉပၼ်ၼေႃႈ။ ဢၼ်ၼႆႉ လိုပ်ႈလိုပ်ႈႁေႃႈႁေႃႈ ႁဵတ်းဝႃႈ ၵူၼ်းမိူင်းၼႆႉ ပဵၼ်ၸႂ်ၶူဝ်းလၢႆးယွမ်းႁပ်ႉ 16 ႁိူၼ်းၼႆႉ ၶဝ်ယွမ်းပၢႆႈၵႂႃႇ မီးၽႂ်လေႃႇ မီးလႆႈသူတႃႇလႃႈ ႁဵတ်းၼၼ်ပိူၼ်ႈၼႆႉ ပေႃးဢမ်ႇၵႂႃႇသူဢိပတ်ႉ ၽၢႆႇၼႂ်း 7 ဝၼ်း သူယိုတ်းႁႆႈယိုတ်းၼႃး သူလႆႈႁႅမ်ပႅတ်ႈ ပၼ်ၶၢဝ်းယၢမ်း 5 ဝၼ်း ၵူၼ်းမိူင်းမီးသင် ၸွႆႈသုမ်းၸွႆႈသင်သေမဵဝ်း ၵူၼ်းမိူင်းလၢႆလၢႆ ဢၼ်ၼႃႇမၼ်းၼႆႉ ဢၼ်ၼႆႉ လၢႆးတဵၵ်းတဵင်ၵူၼ်းမိူင်း ႁဵတ်းလီၵူၼ်းသိုၵ်းဢမ်ႇလႆႈ ႁဵတ်းလီပိူၼ်ႈဢမ်ႇလႆႈ ႁဵတ်းၸိူင်ႉသူမႃးမၢင်ႇမၼ်ႈသင်တႆးလီလီလႃႈ ၶူဝ်းလၢႆးလီလီ ယၢင်ႇဢဝ်ၼႄၶူဝ်းလၢႆးလီလီ တၢင်းပွတ်းႁွင်ႇ ပေႃးသုၵ်ႉသၵ်ႉယွၵ်ႇယွႆႈ ၸိုင်သူသမ်ႉတၵ်ႉသဵင် သူဢမ်ႇႁတ်းဝႃႈယင်ပိူၼ်ႈ ပိူၼ်ႈႁဵတ်းသူ ပိူၼ်ႈလိုပ်ႈသူႁေႃႈၵမ်း ပေႃးၵၢင်ႉႁေႃႈၵမ်း ပေႃးလွင်ႈလွႆၵမ်း လွႆႁေႃႈ သူတိင်ႇတိင်ႇ သူဢမ်ႇႁတ်းတၵ်ႉသဵင် လူးဝၼ်းမိူဝ်ႈၼႆႉ ယဵၼ်သီႇသီႇ ယဵၼ်သီႇသီႇ ႁဵတ်းသင်လႃႇၼႆႉ ၸွင်ႇသူႁူႉႁဵတ်းသင်လႃႇ ယွၼ်ႉပိူဝ်ႈလၢႆးဢၼ်သူလုၵ်ႉၽိုၼ်ႉၼႆႉ မၼ်းလုၵ်ႉၽိုၼ်ႉၶိူဝ်းၸဝ်ႈၵဝ်ႇ မၼ်းၸႂ်ႈလုၵ်ႉၽိုၼ်ႉဢဝ်ၶိုၼ်းမိူင်းတႆး လၢႆးၽိုၼ်ႉၶိုၼ်းၶိူဝ်းၸဝ်ႈၵဝ်ႇ လၢႆးတဵၵ်းတဵင်ၶိူဝ်းၸဝ်ႈၵဝ်ႇၶိုၼ်း ဢမ်ႇၸႂ်ႈႁဵတ်းသင်လိူဝ်ပေႉၶိူဝ်းၸဝ်ႈၵဝ်ႇၶိုၼ်း။ ဢၼ်ၼႆႉ လွၵ်းလၢႆးဢၼ်လႄႈ တီႈဢမ်ႇလီၵိူတ်ႇမႃးပဵၼ်ၵူၼ်းဢႃႈ ၼႂ်းၸုမ်းၼႆႉ မွင်းမိူၼ်ၼႆၼႃႇ ၵိူတ်ႇမႃးပဵၼ်ၵူၼ်းၼႆႉ ၽိတ်းဢႃႈ။ ႁဵတ်းသင်လႃႇၼႆၵေႃႈ မၼ်းၵေႃႈ မၼ်းႁူႉၸၵ်းၵူႈၵူၼ်းဢႃႈ မၼ်းၵိူတ်ႇမႃး မၼ်းႁူႉၸၵ်းၸိူဝ်ႉငိူၼ်ႈၶိူဝ်းမၼ်းၶိုၼ်း မၼ်းႁၵ်ႉၼိူဝ်ႉလိူတ်ႈၸိူဝ်ႉၶိူဝ်းမၼ်းၶိုၼ်း ၼႃႇသေသတ်းၵွၼ်ႇၼႃႇ ဝႃႈမိူၼ်ၼႆၼႃႇ။ ၵူၼ်းယူႇၼႆႉ မီးၵႃႈမီးၶၼ်ၼႆႉ ၵဝ်ၶႃႈလၢတ်ႈလႆႈၼႃႇ။ မၼ်းပဵၼ်ၸိူင်ႉၼၼ်ၶႃႈၼႃႇ။ ဝၼ်းမိူဝ်ႈၼႆႉ ၸဵပ်းၼႃႇ ႁၼ်မိူဝ်ႈလႂ်ၵေႃႈၼႃႇ။ ၵူၼ်းမိူင်းၼႆႉ ၶၢမ်ႇၶီႈသူမ်ၼႃႇသေ ႁဵတ်းၼၼ် ၵူၼ်းမိူင်းယၢင်ႇၼႆႉ ၵူၼ်းမိူင်း တၢင်းပွတ်းႁွင်ႇ ၶဝ်ႁတ်းလၢတ်ႈ ပေႃးလႆႈဝႃႈ ဢၼ်ပိူၼ်ႈပဵၼ်ၸႂ်သူၼႆႉ မီးၼမ်ၼႃႇၼၼ်ႉ သူဢမ်ႇၵႂႃႇလိုပ်ႈပႅတ်ႈသေ ပေႃးသူႁတ်းလၢတ်ႈ ႁတ်းလိုပ်ႈ ဢၼ်ပဵၼ်ၶိူဝ်းပိူၼ်ႈၸိူဝ်းၼၼ်ႉ သူႁတ်းလိုပ်ႈဝႃႈ သူဝႃႈပဵၼ်ၵူၼ်းဝၢၼ်ႈၼွၵ်ႈဝၢၼ်ႈၼၢၼ်းၵေႃႈ ယိပ်းၵွင်ႈၶဝ်ႈမႃးၵၼ်ၼႃႇ။ ၼႃႇသေမၢၼ်ႈၼႃႇ လႆႈႁဵတ်း ၼႃႇသေၸူၼ်ၼႃႇ လႆႈႁဵတ်း သိုၵ်းဝၢၼ်ႈႁႆးဝၼ်းမိူဝ်ႈၼႆႉၼႃႇ။ ၵဝ်ၶႃႈတိုၼ်းလၢတ်ႈႁူဝ်ပၢၵ်ႇတဵမ်မႃးၼႃႇ။ ပေႃးၶႃႈလၢတ်ႈၼမ် ၶႃႈလႆႈၼမ် ၶႃႈလႆႈလၢတ်ႈပၼ်ဢိတ်းဝၼ်းဝၼ်းၵမ်း ၶႃႈလၢတ်ႈထႅင်ႈပွတ်း ပေႃးၶၢဝ်းယၢမ်းမၼ်းၼမ်ၼႃႇၼႆႉ မၼ်းတေ ၵူၼ်းတူၺ်းမၼ်းတေဢိမ်ႇၸၢၼ်ႈပႅတ်ႈ ဢဝ်မွၵ်ႈ 20 မိၼိတ်ႉၸိူင်ႉၼႆ 10 မိၼိတ်ႉပၢႆၵေႃႈပေႃးယဝ်ႉ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ ၶႃႈႁၼ်ဢဝ်ၼႆႉ မၼ်းၵေႃႈယွမ်းႁပ်ႉဢဝ် လွင်ႈၼႆႉၼႃႇ ပဵၼ်လွင်ႈဢၼ်တီႈ တႆးၶိုၼ်းႁဵတ်းတေႃႇတႆး တႆးႁဵတ်းၵၢၼ်ပၼ်ပိူၼ်ႈ ပဵၼ်တႆး တိုၼ်းၸမ်ႉလႆႈၶႃႈ။ ယႃႇဝႃႈၶဝ်ပဵၼ်တႆးဢႃႈ ၶဝ်ၼႆႉ ၶဝ်ပဵၼ်တႆးဢႃႈ ၵူၺ်းၵႃႈ ၸႂ်ၶဝ်ၼႆႉ မၼ်းၸႂ်ဝႃႈ ၵူၼ်းလူင်ၶဝ်ၼႆႉၼႃႇ ၸႂ်ၶဝ်ၼႆႉ မၼ်းထုၵ်ႇပိူၼ်ႈလၢင်ႉဢွၵ်ႇဢွၵ်ႇပဵၼ်မူတ်းဢႃႈ။ မၼ်းမီးတႃႇတေႁၵ်ႉၼိူဝ်ႉလိူတ်ႈၸိူဝ်ႉၶိူဝ်းတႆး တႆးၶဝ်ၶိုၼ်းဢေႃႈ လၢႆးၶဝ်ႁဵတ်းၼႆႉ မႂ်ႇသုင်ၶႃႈ။